မုၼ်ၸဝ်ႈၼၢင်းၵျွင်း ႁႅမ်တၢႆၶိုၼ်းတၵႃႇမႃႉ။ လွင်ႈတၢင်းဢၼ်ၼႆႉ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 တိူင်းတႃႇၵုင်ႇ ၸႄႈဝဵင်းလႄးၵူး ဝတ်ႉဢွင်ႇၽူင်းၵျေႇ။ တၵႃႇမႃႉၼၼ်ႉ ပဵၼ်ၵူၼ်းမိင်ႇၵလႃႇတူင်ႇ။ မၼ်းၼၢင်းၼႆႉ ပဵၼ်တၵႃႇမႃႉ ဢၼ်လူႇပၼ်ၵျွင်း လူႇပၼ်ၵႃး ၸိူင်ႉၼႆၶႃႈၼႃႇ။ မႄႈတၵႃႇမႃႉလႄႈ မႄႈမုၼ်ၸဝ်ႈၼၼ်ႉသမ်ႉ လႆႈၵႂႃႇယူႇၸွမ်းတီႈဝတ်ႉသေ ႁဵတ်းပၼ်ဝေႇယႃႇဝိသႃႉ။ လိူဝ်ၼၼ်ႉ လၢၼ်ၸၢႆးတၵႃႇမႃႉၼၼ်ႉၵေႃႈ လႆႈႁဵတ်းၸဝ်ႈသၢင်ႇဝႆႉတီႈဝတ်ႉၼၼ်ႉၶႃႈၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၵၢင်ၼႂ်ၸဝ်ႉၼၼ်ႉၼႆ မုၼ်ၸဝ်ႈၼၼ်ႉလၢတ်ႈဝႃႈ မႄႈမၼ်းဢမ်ႇယူႇလီ လႆႈႁွင်ႉတၵႃႇမႃႉ မႃးသၵ်ႉပၼ်သၢင်ႇၵၢၼ်း။ ဝၢႆးလင်ၼၼ်ႉ မၼ်းတေၸႂ်ႉလၢၼ်ၸၢႆးတၵႃႇမႃႉၼၼ်ႉၶႃႈၼႃႇ ဢၼ်ၼုင်ႈသၢင်ႇဝႆႉၼၼ်ႉ ဢွၵ်ႇၵႂႃႇတၢင်းၼွၵ်ႈ ၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတၵႃႇမႃႉ တိုၵ်ႉႁႃသၵ်ႉသၢင်ႇၵၢၼ်းယူႇၼၼ်ႉ မုၼ်ၸဝ်ႈၼၼ်ႉ တေၶဝ်ႈၵႂႃႇၼႂ်းႁွင်ႈၼမ်ႉသေ ဢၢင်ႈၵၢၼ်ႉၸၢၼ်လူလၢႆတၵႃႇမႃႉမၼ်းၶိုၼ်း ၸိူင်ႉၼႆၶႃႈဢေႃႈ။ ၽွင်းၼၼ်ႉ ၵေႃႉပဵၼ်တၵႃႇမႃႉၵေႃႈ ဢမ်ႇယွမ်းၽွမ်ႉလႄႈ မုၼ်ၸဝ်ႈၼၼ်ႉ လႆႈဢဝ်ၽႃႉၽၼ်းပၼ်တၵႃႇမႃႉၼၼ်ႉ လူႉတၢႆၵႂႃႇတီႈၼၼ်ႈၵမ်းလဵဝ်ၶႃႈဢေႃႈ။ လွင်ႈတၢင်းဢၼ်ၼႆႉၵေႃႈၼႆ ၵေႃႉပဵၼ်မႄႈတၵႃႇမႃႉ လႆႈႁၼ်တင်းမူတ်းလႄႈ လႆႈယွၼ်းၶွင်ႉ ယႃႇပေႁဵတ်း ၵူၺ်းၵႃႈ မုၼ်ၸဝ်ႈၼၼ်ႉၵေႃႈ ဢမ်ႇထွမ်ႇသေ လႆႈၽၼ်းတၵႃႇမႃႉၼၼ်ႉ လူႉတၢႆၵႂႃႇတီႈၼၼ်ႈသေ မုၼ်ၸဝ်ႈၼၼ်ႉၵေႃႈ လႆႈပၢႆႈၵႂႃႇၶႃႈဢေႃႈ။ ဝၼ်းၼၼ်ႉၵူၺ်း ပလိၵ်ႈၶဝ်ၵေႃႈ လႆႈတီႉၺွပ်းလႆႈမုၼ်ၸဝ်ႈၼၼ်ႉ တီႈ 15 လၵ်းၶႃႈဢေႃႈ။ တၵႃႇမႃႉဢၼ်ထုၵ်ႇၶႃႈႁႅမ်တၢႆၼၼ်ႉ တိုၵ်ႉလႆႈဢႃႇယု 47 ပီၵူၺ်း။ ယၢမ်းလဵဝ်ၼႆႉ မုၼ်ၸဝ်ႈမုၼ်ၸၢင်းၸိူဝ်းၼႆႉ ဢၼ်ပွမ်ၵေႃႈမီးၼမ်ၼႃႇၶႃႈၼေႃႈ။ လွင်ႈတၢင်းဢၼ်ၼႆႉၵေႃႈ ပဵၼ်ဢၼ်လီၵူဝ်တႄႉၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ၶႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁူႉႁၼ်ၸွမ်းၵေႃႈ ၶႅၼ်းတေႃႈသိုပ်ႇပိုၼ်ၽႄႈပၼ်သေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။